မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး။ မီးမႄႈထဝ်ႈၵေႃႉၼိုင်ႈ ထုၵ်ႇၺႃးၵူၼ်းဝၢၼ်ႈမၢင်ၸိူဝ်း ၵၢဝ်ႇၼႄဝႃႈ မီးၽိူဝ်ႉမီးၽီၼႆႁေၵေႃႈ ဢမ်ႇၶႂ်ႈပၼ်ယူႇတီႈၼႂ်းဝၢၼ်ႈၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးမႄႈထဝ်ႈၵေႃႉၼိုင်ႈ ဢႃႇယုလႆႈ 66 ပီ ယူႇဝႆႉတီႈၼႂ်းမူႇဝၢၼ်ႈတီႈၼိုင်ႈ တီႈဢိူင်ႇပၢင်သၢႆယႂ်ႇ ၸႄႈဝဵင်းမိူင်း ၸႄႈတွၼ်ႈမုၵ်ႉတႁၢၼ် မိူင်းထႆးၼႆဢေႃႈ။ ၵူၼ်းဝၢၼ်ႈၶဝ်မၢင်ၸိူဝ်း ၵၢဝ်ႇၼႄဝႃႈ မႄႈထဝ်ႈၼႆႉ မီးၽိူဝ်ႉမီးၽီ ထိုင်တီႈႁဵတ်းႁႂ်ႈၵူၼ်းၼႂ်းမူႇဝၢၼ်ႈ လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၵမ်းၼၼ်ႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ် ၵေႃႉပဵၼ်ၽူဝ်ၼၢင်း ၵေႃႉဢၼ်သဵင်ႈၵႂႃႇၼၼ်ႉ ၶႆႈၼႄဝႃႈ မိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 4 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉ မီးမႄႈထဝ်ႈၵေႃႉၼိုင်ႈ ယူႇသဝ်းဝႆႉတီႈၼႂ်းမူႇဝၢၼ်ႈၼၼ်ႉယဝ်ႉ မႃးယွၼ်းၵိၼ်ၶဝ်ႈၼႆဝႃႈ။ ၵမ်းၼႆႉ ၶဝ်ၵေႃႈဢမ်ႇလႆႈဝူၼ်ႉဢီႈသင်ၼမ်ၶႃႈၼေႃႈ ၵေႃႈဢဝ်ၶဝ်ႈၼႆႉ ပၼ်မႄႈထဝ်ႈၵိၼ်ၵႂႃႇ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈႁွတ်ႈထိုင်မႃးၵၢင်ၼႂ်ၸဝ်ႉ ၸဝ်ႉမိူင်း ပႆႇပေႃးၶႂ်ႈလႅင်းလီၶႃႈ။ ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼၼ်ႉ ၵေႃႉပဵၼ်မေးၼၢင်းၼႆႉၵေႃႈ တိုၼ်ႇၶိုၼ်ႈမႃးသေ ၵႂႃႇၶဝ်ႈႁွင်ႈၼမ်ႉ ပိူဝ်ႈတႃႇႁၢင်ႈႁႅၼ်းၵႂႃႇၶၢႆၶူဝ်းၶွင် ႁဵတ်းၸိူင်ႉၼႆ။ တွၼ်ႈတႃႇၵေႃႉပဵၼ်ၽူဝ်တႄႉၵေႃႈ တိုၵ်ႉၼွၼ်းဝႆႉယူႇၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈငိၼ်းသဵင်မႃ တီႈဢၼ်ၶဝ်လဵင်ႉဝႆႉၼၼ်ႉ ႁဝ်ႇၼႃႇ ႁဝ်ႇႁႅင်းဝႃႈႁႅင်း ႁဝ်ႇတီႈၼႃႈႁွင်ႈၼမ်ႉၶႃႈ။ မိူၼ်ၸိူင်ႉဝႃႈ မၼ်းႁၼ်ဢီႈသင်ႁေ မဵဝ်းမဵဝ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉၼႆႉၵေႃႈ လႅၼ်ႈမႃးတီႈၼႃႈသိုဝ်ႈႁွင်ႈၼွၼ်း ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ မႃးႁွင်ႉႁႂ်ႈၵႂႃႇတူၺ်းမေးသူလႄႈ သင်သင်လႄႈ ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ ႁိမ်ၼႅတ်ႈၵႂႃႇတူၺ်းၼေႃႈ။ ႁမ်ႉၾၢႆႇၼိုင်ႈၵေႃႈ လႆႈငိၼ်းသဵင်မေးၼႆႉ ႁွင်ႉႁွင်ႉၶၢင်းၶၢင်း ႁဵတ်းၸိူင်ႉၼႆဝႃႈ။ ၵေႃႈပိုတ်ႇၽၵ်းတူ တွႆႇၽၵ်းတူႁွင်ႈၼမ်ႉမၼ်းၶဝ်ႈၵႂႃႇၼႆႉၵေႃႈ ၵေႃႉပဵၼ်မေးၼႆႉ ၼွၼ်းဝႆႉယူႇၼိူဝ်ပိုၼ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တွင်ႉၼႆႉၸဵပ်းႁႅင်းၼႃႇဢႃႇလႃႇ ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ လႆႈသိုပ်ႇၾူၼ်း ယွၼ်းတၢင်းၸွႆႈထႅမ် တီႈၾၢႆႇၸွႆႈထႅမ်ၽေးၶဝ်ၼၼ်ႉ ပိူၼ်ႈၼႆႉၵေႃႈ မႃးထိုင်ယဝ်ႉၵေႃႈ ႁိမ်ၼႅတ်ႈႁဵတ်းပၼ် CPR ၸွႆႈထႅမ်ပၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ ၸွႆႈဢမ်ႇလႆႈၶႃႈ။ ၼၢင်းၵေႃႉၼႆႉ လႆႈလူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁေၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်မၢင်ၸိူဝ်းတႄႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၽိူဝ်ႉၽီၼႆၼေႃႈ။ မႄႈထဝ်ႈၼႆႉ ၸိုဝ်ႈႁွင်ႉဝႃႈ ၼၢင်းသူမ်ဝႃႈ ဢႃႇယုလႆႈ 66 ပီ။ မႄႈထဝ်ႈၼႆႉၵေႃႈ ဢမ်ႇယူႇလီၶႃႈၼႃႇ ပဵၼ်တေလႆႈဝႃႈ တုၵ်ႉၶိတႃႉၾၢႆႇၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈ ဢုပ်ႇဢူဝ်းၵၼ်ႁေၵေႃႈ ႁၼ်ထိုင်ဝႃႈ ၵိုင်ႇလီႁႂ်ႈမႄႈထဝ်ႈသူမ်ၼႆႉ ၵႂႃႇႁဵတ်းမႄႈၶၢဝ် ယူႇတီႈဝတ်ႉယဝ်ႉ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝၢၼ်ႈတွၼ်းမုၺ်ႉ ဢိူင်ႇပၢင်သၢႆယႂ်ႇ ၸႄႈဝဵင်းမိူင်း ၸႄႈတွၼ်ႈမုၵ်ႉတႁၢၼ် လႆႈၵႂႃႇႁူပ်ႉထူပ်းႁၼ် ၼၢင်းသူမ်ၼႆၶႃႈ။ မႄႈထဝ်ႈတႄႉၵေႃႈ ၾၢင်ႁၢင်ႈၼႃႈတႃၵေႃႈ ဢမ်ႇပေႃးလီပေႃးလၵ်းၶႃႈၼေႃႈ မႆႈဢူၵ်းမႆႈၸႂ်ယူႇတႃႇသေႇ ၵူႈၶၢဝ်းယၢမ်းၶႃႈ။ ပေႃးယဝ်ႉၵေႃႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၵိၼ်ဢမ်ႇလႆႈ ၼွၼ်းဢမ်ႇလပ်းမႃး လၢႆမိုဝ်ႉလၢႆဝၼ်းယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ၼၵ်းၸႂ်ႁွင်ႉႁႆႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ငိၼ်းၼႅင်ၸႂ်ၼႃႇၼၼ်ႉၼႃႇၼႃႇ တီႈဢၼ်ၵူၼ်းဝၢၼ်ႈၶဝ်မၢင်ၸိူဝ်း ႁၼ်ဝႃႈ ယွၼ်ႉၵွပ်ႈပိူဝ်ႈမႄႈထဝ်ႈႁေၵေႃႈ ထိုင်တီႈၵူၼ်းၼႂ်းမူႇဝၢၼ်ႈ သမ်ႉပေႃးမီးလွင်ႈလႆႈလူႉသဵင်ႈသၢႆၸႂ်ၵႂႃႇဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၵၢဝ်ႇၼႄဝႃႈ မႄႈထဝ်ႈမီးၽိူဝ်ႉမီးၽီ ပဵၼ်ၵူၼ်းလဵၼ်ႈၶွင်လဵၼ်ႈဢတၢတ်ႈဝႃႈသင်ဝႃႈ ၸိူဝ်းၼႆႉၼႆႉၼေႃႈ။ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈႁၼ်ထိုင်မႄႈထဝ်ႈႁဵတ်းၸိူင်ႉၼႆၼႆသေလႄႈ ထိုင်တီႈမႄႈထဝ်ႈၼႆႉတႄႉၵေႃႈ ၸႂ်ဢမ်ႇလီၼႆၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်တူၵ်းလူင်းလႄႈၸႂ်ၵၼ်ဝႃႈ ႁႂ်ႈမႄႈထဝ်ႈၼႆႉ ဢွၵ်ႇတီႈမူႇဝၢၼ်ႈၼႆႉၵႂႃႇႁေၵေႃႈ ၵႂႃႇၼုင်ႈၽႃႈၶၢဝ်ယူႇတီႈဝတ်ႉၵျွင်းၼႆဢေႃႈ။ မႄႈထဝ်ႈတႄႉၵေႃႈ လၢတ်ႈထႅင်ႈဝႃႈ ႁူႉၸၵ်းၵၼ်တင်းၼၢင်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉယူႇ ပဵၼ်ဢူၺ်းၵေႃႉၵၼ်မႃးၶၢဝ်းတၢင်းႁိုင် မိူဝ်ႈၶၢဝ်းၵွၼ်ႇပူၼ်ႉမႃးၼႆၵေႃႈ မၼ်းၼၢင်းၼႆႉ မႃးၸွႆႈမႃးထႅမ်မႄႈထဝ်ႈယူႇတႃႇသေႇၼေႃႈ။ ၽၵ်းဢၼ်တီႈလိူဝ် ဢၼ်တီႈၶၢႆဢမ်ႇသဵင်ႈႁႃႉသင်ႁႃႉၼႆၵေႃႈ ဢဝ်မႃးယိုၼ်ႈမႃးမႅင်ႇမႄႈထဝ်ႈ ၵွပ်ႈပိူဝ်ႈဝႃႈ မႄႈထဝ်ႈၵေႃႈ ဢမ်ႇပေႃးၶႂ်ႈယူႇလီ ၸွႆႈထႅမ်တူဝ်ၸဝ်ႈၵဝ်ႇလႆႈၽွင်ႈ လႆႈၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဝၢႆးလင်ႁေ ၵူၼ်းဝၢၼ်ႈၶဝ် ပိူၼ်ႈဢုပ်ႇဢူဝ်းၵၼ်တင်းၼမ် ႁၼ်ထိုင်ဝႃႈ ႁႂ်ႈမႄႈထဝ်ႈၵႂႃႇၼုင်ႈၽႃႈၶၢဝ် ႁဵတ်းမႄႈၶၢဝ်ၼႆၵေႃႈ မႄႈထဝ်ႈၵေႃႈ တေႁဵတ်းၸွမ်းၼင်ႇဢၼ်ၵူၼ်းဝၢၼ်ႈၶဝ်ယွၼ်းၼၼ်ႉ ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၶဝ် မဝ်ၸႂ်ၼႆၶႃႈဢေႃႈ။ ၵူၺ်းၵႃႈ ယိုၼ်ယၼ်ဝႃႈ မႄႈထဝ်ႈၼၼ်ႉ ဢမ်ႇလႆႈလဵၼ်ႈၶွင်ဢီႈသင် မႄႈထဝ်ႈဢမ်ႇလႆႈမီးၽိူဝ်ႉမီးၽီဢီႈသင်ၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႃႈႁဵတ်းၸိူင်ႉၼႆဢေႃႈၶႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇတွင်ႈထၢမ် ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 54 ပီ ပဵၼ်ၵူၼ်းဝၢၼ်ႈယူႇႁိမ်းၵိၼ်ၸမ်ၵၼ်ၶႃႈၼေႃႈ။ ၵေႃႈလၢတ်ႈဝႃႈ ပဵၼ်ယၢတ်ႈပီႈၼွင်ႉၵၼ်ၼႆဝႃႈၼႃႇ။ ယဝ်ႉၵေႃႈ ၵေႃႈဢမ်ႇႁူႉမိူၼ်ၵၼ်ဝႃႈ ႁဵတ်းသင်လႄႈ ပိူၼ်ႈမႃးၵၢဝ်ႇၼႄၸိူင်ႉၼႆ ၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ပဵၼ်ယၢတ်ႈပီႈၼွင်ႉၼႆႉၵေႃႈ မႃးထၢမ်မႄႈထဝ်ႈတႄႉတႄႉၶႃႈၼႃႇဝႃႈ ပိူၼ်ႈၵၢဝ်ႇၼႄဝႃႈ မီးၶွင်မီးသင် ႁဵတ်းၸိူင်ႉၼႆဝႃႈ မီးတႄႉဢေႃႈႁႃႉ သင်သင်ၼႆၼႃႇ။ မႄႈထဝ်ႈၵေႃႈလၢတ်ႈဝႃႈ ဢမ်ႇမီးၼၼ်ႉၼႃႇၼေႃႈ။ ပေႃးဝႃႈမၼ်းမီးလွင်ႈၵၢဝ်ႇၼႄမႄႈထဝ်ႈၸိူင်ႉၼႆယဝ်ႉၼႆၵေႃႈ ႁူႉသိုၵ်းဝႃႈ ၸႂ်ဢမ်ႇလီၸွမ်းလွင်ႈတၢင်းတီႈဢၼ်ပဵၼ်ၼႆ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈပဵၼ်မၼ်းၸၢႆးတႄႉၵေႃႈ ဝူၼ်ႉဝႃႈမၼ်းၸႂ်ႈၼၼ်ႉၼႃႇ မႄႈထဝ်ႈၼႆႉ ဢမ်ႇမီးၽိူဝ်ႇမီးၽီဢီႈသင် ႁဵတ်းၸိူင်ႉၼႆၶႃႈဢေႃႈ။ မႄႈထဝ်ႈၵေႃႈ ပဵၼ်မႄႈထဝ်ႈႁေ ယူႇယူႇၵိၼ်ၵိၼ် ဢဝ်တူဝ်လွတ်ႈၵႂႃႇဝၼ်းဝၼ်းၸိူင်ႉၼႆၵူၺ်း တေႁိုဝ်ၵႂႃႇႁဵတ်းသင်တီႈပိူၼ်ႈ ႁဵတ်းၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ လႆႈႁူႉဝႃႈ မိူဝ်ႈဢွၼ်တၢင်းၼႆႉ ၵူၼ်းဝၢၼ်ႈၶဝ် ၸတ်းႁဵတ်းပၢင်ဢုပ်ႇဢူဝ်းၵၼ်ႁေၵေႃႈ ႁၼ်လီဝႃႈ တေသူင်ႇမႄႈထဝ်ႈၵႂႃႇ ၼုင်ႈၽႃႈၶၢဝ် ႁဵတ်းမႄႈၶၢဝ်ၼႆသေၵေႃႈ ဢွၼ်ၵၼ်ၵဵပ်းငိုၼ်းၵၼ် ၼိုင်ႈႁိူၼ်းလႂ်ၼႆႉ 100 ဝၢတ်ႇ 100 ဝၢတ်ႇ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈၵႆႈၼႆႉၶႃႈၵေႃႈ လႆႈဢၢၼ်ႇတူၺ်းတၢင်းႁၼ်ထိုင် တီႈၼႂ်းသိုဝ်ႇၶၢဝ်ႇထႆး တီႈပိူၼ်ႈတၢင်ႇဝႆႉၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်းဝႆႉ ပၢၼ်မိူဝ်ႈလဵဝ် ပီ 2026 ၼႆႉ လွင်ႈတၢင်းယုမ်ႇယမ်ၸိူင်ႉၼႆၼႆႉ မီးယူႇႁႃႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢေး လူဝ်ႇမႄႈထဝ်ႈၼႃႇ ၶႂ်ႈႁႂ်ႈမီးၽူႈမီးပုၼ်ႈၽွၼ်းၶဝ် မႃးထတ်းထွင် မိူၼ်ၸိူင်ႉဝႃႈ မႃးၼႄ ႁႂ်ႈၵူၼ်းဝၢၼ်ႈၶဝ်ယုမ်ႇဝႃႈ မႄႈထဝ်ႈၼႆႉ မီးၽိူဝ်ႇမီးၽီ မႃးၸွႆႈပၼ်ၸိူင်ႉၼႆ ဢမ်ႇလႆႈႁႃႉ ႁဵတ်းၼႆၼေႃႈ။ မၢင်ၸိူဝ်းၵေႃႈဝႃႈ လွင်ႈၸိူင်ႉၼႆတႄႉၵေႃႈ မဵဝ်းဢဝ်တႃတူၺ်း ဢမ်ႇႁၼ်လႆႈၼေႃႈ ၼႆ ၽႂ်ၵေႃႈဢမ်ႇႁူႉလႆႈဝႃႈ မီးဢမ်ႇမီး ဝႃႈသင်ဝႃႈၸိူင်ႉၼႆ မၢင်ၵေႃႉၵေႃႈသမ်ႉဝႃႈႁဵတ်းၸိူင်ႉၼႆၼႆဢေႃႈ။ ပီႈၼွင်ႉႁဝ်းၶႃႈ လူဝ်ႇၸွင်ႇဝူၼ်ႉဝႃႈ မၼ်းယင်းတိုၵ်ႉမီးယူႇၶႃႈ လွင်ႈၸိူင်ႉၼႆၼႆႉ ၽိူဝ်ႇၽီ ၽိူဝ်ႇၽီၼေႃႈ ထႆးၶဝ်ဝႃႈ ၽီပွပ်ႇၼႆၶႃႈဝႃႈၼႃႇ။ ဢေႃႈ ဢၼ်မိူၼ်ၸိူင်ႉဝႃႈ ၵႂႃႇၶဝ်ႈပိူၼ်ႈႁေၵေႃႈ ၵႂႃႇၵိၼ် ဝႃႈသင်ဝႃႈႁဵတ်းၼႆၼၼ်ႉၼႆႉ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၼ်ၶမ်း တီႈၼႂ်းမိူင်းထႆး ပေႃးယဝ်ႉၵေႃႈ မိူင်းတႆး မိူင်းႁူမ်ႈတုမ်ၼႆၶႃႈဢေႃႈ။ မႃးထွမ်ႇတူၺ်းၶၼ်ၶမ်း တီႈၼႂ်းမိူင်းထႆးဢွၼ်တၢင်းၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,750၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,950။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,312၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,750 ၶႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႅၵ်ႈငိုၼ်းထႆး 32.35 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၶမ်းတႅင်ႈၶႃႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼႆၶႃႈဢေႃႈ 1 ၵျၢပ်ႈၼႆႉ တေၶၢႆလႆႈယူႇ 10,420,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,520,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,800,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,900,000 ၶႃႈ။ ၶမ်းသႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ႈ 1 ၵျၢပ်ႈၼႆႉ 10,240,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,340,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,630,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,730,000 ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် လႄႈ ၶၼ်ၶမ်းတီႈၼႂ်းမိူင်းထႆး ဝႃႈၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။